ၸဝ်ႈယႃႇၺႃးထၢၼ်ႇၵႂႃႇ ၼွင်ႉယႃႇမႄႈလိုမ်းၸီႇလေႃႇၼေႃႈ ၸူဝ်ႈၼွင်ႉယၢၼ်ၼႃႈ ၶဝ်ႈသွၼ်ႈၼႃႈ ၶဝ်ႈပႃးၼႃႈ ၵႃႈတူဝ် ၸင်ႇတေတေႃႇ တူၼ်ယွတ်ႈၽြႃး။ ၼွင်ႉၵႅမ်ႇလိုမ်းလႆႈၵႂႃႇၶႃႈ ပီႈဢူၺ်း ၵူၺ်းၵူၺ်း လိုမ်းၵၼ်ၼေႃႈၶႃႈ ပီႈ။ ပီႈၵေႃႈဢမ်ႇလိုမ်းၶႃႈၼေႃႈၼႃႈ။ ယၢမ်းမိူဝ်ႈၸၢႆးပီႈပႆၵႃႈတႃၵႃႈတၢင်း ၵေႃႈၼၢင်းၼွင်ႉမႄႈလႃႈထွမ်ႇမႃးတေႃႇ ၸူဝ်ႈၼုမ်ႇၼွၼ်းၸူဝ်ႈ တဵတ်းတွင်းပၼ် ၸိူဝ်းႁဝ်းၶႄႇပိူင်တၢင်း ယၢၼ်ၼႃႇႁၵ်ႉၼႃႇ ႁၵ်ႉၼႃႇ။ ယၢမ်းလဵဝ်ၼႆႉတႄႉၼႆႉ ၸၢင်ႈႁဝ်းၼၼ်ႉၼႆႉ ၼႆႉပီႈတႄႉတေလႆႈၶိုၼ်းမိူဝ်း တေၶိုၼ်းမိူဝ်းၼႃႇၼွင်ႉၼႃႇ။ ဢေႃႈၶႃႈ ပီႈဢိူၺ်းၼႆႉ ပေႃးဝႃႈပီႈမိူဝ်းၵႂႃႇၼႆႉ ယႃႇပေလိုမ်းၼွင်ႉၼႆႉ။ ဢၼ်ၼွင်ႉၶႂ်ႈသင်ႇၶေႃႈၵႂၢမ်းပီႈဢၼ်ဝႃႈ ပီႈဢိူၺ်း ထွမ်ႇၶႃႈၼႃႇပီႈဢိူၺ်း။ သင်ႇလႄႈ သင်ႇဝၼ်းပီႈလႄႈၼႃႇၼွင်ႉၼႃႇ။ ဢေႃႈၶႃႈ ပီႈၵေႃႈလႆႈႁူႉလႆႈထွမ်ႇ လႆႈၸွင်ႇလႆႈငိၼ်းၶေႃႈထူပ်းထွႆၵႂၢမ်းမိူၼ်ၼၼ်လႄႈ လၢတ်ႈလႄႈ လၢတ်ႈလႄႈၼွင်ႉၼႃႇ။ ဢေႃႈၶႃႈ ပီႈဢိူၺ်း။ ပေႃးဝႃႈပီႈဢိူၺ်း ပႆႇငိၼ်းၶၼ်မႃး ပေႃးတူဝ်ယၢင်ႇပီႈႁဝ်းမႃး ယူႇၵႂႃႇပျေႃႇပျေႃႇ ၵိၼ်ၵႂႃႇပျေႃႇပျေႃႇလႄႈ ယႃႇပေႁႂ်ႈပဵၼ်ၸိူင်ႉၼၼ်လႄႈၼႃႇ ၼွင်ႉၼႃႇ။ ယူႇယူႇၶွၼ်ႈႁႂ်ႈသိူဝ်းပွင်ႇ ၵေႃႈလႆႈယွင်ႈတဵမ်ၸႂ် ဝႆႉတႃႇၼႃႈၽႃႈၼႃႈမိူင်း ၸဝ်ႈၵေႃႈမၼ်းၵေႃႈမူၼ်ႈတွင်ႇယွင်ႈ။ ၵူၺ်းၵႃႈ တေလႆႈပဵၼ်ၸိူင်ႉၼၼ်ဢေႃႈၼႃႇ ၼွင်ႉၼႃႇ။ ၽွင်းမိူဝ်ႈသႂ်ပီႈၶိုၼ်ႈၵႅၼ်ႇ မိူဝ်ႈယၢမ်းႁဝ်းၼွင်ႉယိင်းၶၼ် ႁဝ်းၼွင်ႉယိင်းၶၼ်ၶႃႈဢေႃႈ။ ယဝ်ႉ ၸူမ်းၸိူဝ်းၼႃႇ ႁဝ်းပီႈၼွင်ႉၼႆႉ ႁၵ်ႉၵၼ်ၼႃႇ တၢင်ႇၸိူင်ႉႁိုဝ်ၼႆၵေႃႈ လွင်ႈဢၼ်ႁဝ်းပီႈၼႆႉ ၽႃႇတႃႇယၢၼ်ၵၼ်ၼႆႉ ၵေႃႈထွမ်ႇထႅင်ႈၼႆၼႃႇ ၼေႃႈၼႃႇ။ ၸွင်ႇဝႃႈၼွင်ႉပီႈတီႈယၢၼ် သူလွႆးလွႆးၼႃႇ တူဝ်ၵူမ်ႈၸႂ်ၼွႆႉ ၸၢင်ႈယၢၼ်ႁေ ႁပ်ႉတႃမႃးၸႂ်။ ယၢမ်းမႃးမိူဝ်ႈၼႆႉ ၸဝ်ႈၶိုၼ်းႁူမ်ႈပႃး သၵ်ႉၶႃႈ ၶၼ်ၶိုၼ်း လိုၵ်ႉလိုၵ်ႉလၢင်ႉ ပီႈတီႈလႄႈ လိုမ်း မၼ်းၶိုၼ်းမႃးတွင်းလွင်ႈၵႂၢမ်းမႃး ပီႈယွၼ်းၼႃႈ ထၢင်ႇသုင်ဢိူၺ်း။ ဢမ်ႇၸိုတ်ႈၵေႃႈၼႃႇ ၼွင်ႉဢိူၺ်း တေၶၢတ်ႇ ဢမ်ႇၶႂ်ႈၶၢတ်ႇၵေႃႈ တေလႆႈလွႆးဢဝ်ၼႃႇ ၶႅမ်ႉၸႅင်ႈလီလႃႈၼေႃႈ ႁၵ်ႉၶဝ်ဢႃႈ ဢွၼ်ၼႂ်းမၢတ်ႈတွင်း။ ႁဝ်းဝႃႈၵေႃႈ ပေႃးလွင်ႈလဵၼ်ႈမႃးၼႆႉ ၼွင်ႉယိင်းတေထၢင်ႇ လဵၼ်ႈၼွင်ႉယိင်းတေထၢင်ႇ သူပေႃးပႆထိုင်ဝၼ်း ၶွႆႈဝၼ်းၼႃႈတၢႆၼႃႇပီႈၼွင်ႉ။ ၸိူဝ်းၼႆႉၵေႃႈ ပီႈၸဝ်ႈႁဵတ်းၼႆ ယၢၼ်သူယိင်းမိူဝ်း ႁႂ်ႈလူဝ်ႇပူၼ်ႉသုင်ၶိုၼ်း ၼင်ႈတၢင်းၶၢဝ်ၼွၼ်း ၶျေႃးၼွင်ႉၵႂႃႇထိုင်ၼႃႈ ပႃႇၶိူဝ်းၼွင်ႉယိင်း ပီႈယႃႇထၢင်ႇၵိူဝ်း ဝႃႈသဵင်ၵေႃႈၵေႃႈၼႃႇ။ ပေႃးဝႃႈသူၼွင်ႉယိင်း ထႅင်ႈသဵင်တွင်ႉလေႃး ႁွင်ႉမေႃလႄႈ ပဵၼ်ၶေႃၸူမ်းၶေႃပၢၼ် ယိင်းယဵၼ်ၸဵမ်ၸႂ် တီႈၸၢမ်းမုၼ်ၸိူဝ်း ၽၢႆႇလင်ဢႃႈလႄႈ။ ၼႂ်းမၼ်းပဵၼ်လႆႈၵူႈၸေႃႈ ၸၢတ်ႈၵွၼ်ႇဢွၼ်ႇ တေႃႇလႆႈၽေႃႇလႆႈဝၢင်း ဢၵျွင်းဢႃႈ ပႃႇရမီႇဢႃႈ သူလႄႈႁဝ်းမိူဝ်ႈဢွၼ်ႇဢႃႈ ၶိုၼ်း လိူၼ်ၼႃႈၼွင်ႉဢိူၺ်း တေပဵၼ်ၸိူင်ႉၼႆယဝ်ႉ ပဵၼ်ၵေႃႈၽဝ် တေၵိၼ်လဝ်ႈမဝ်း ယႃႇသေၸိူဝ်း ပႃးလႄႈ တၢင်းတတၢင်းၼိူဝ် တၢင်းတတၢင်းၼိူဝ် လွင်ႈၼႃႈ ၸင်ႇဝႃႈ ပၢၼ်ဝၼ်း ပီႈလႄႈၼွင်ႉတႄႉ ဢမ်ႇၶၢတ်ႇ၊ ၸင်ႇဝႃႈ ပီႈလႄႈၼွင်ႉတႄႉ ဢမ်ႇၶၢတ်ႇ၊ ၵွပ်ႈပိူဝ်ႈၸဝ်ႈလႆႈမႃးတၢၼ်ႇလႄႈ ၵွၼ်ႇၵႃႈၶဝ်ႈၼႃႇ ဢုပၼ်ႇၶလႃး ၼွင်ႉဢမ်ႇၸိုၵ်းဢမ်ႇလေႃႇ ၶွင်ၵူၼ်းၸၢႆး တေတေႃႇၽၢႆႇမၢၵ်ႈၼႆႉၼႃႇ ၼေႃႈ လွင်ႈဢႃႈ ထူၼ်ႈ။ တၢင်းႁၵ်ႉႁဝ်း ပီႈၼွင်ႉၼွင်ႉ သူလႄႈႁဝ်း ၼႂ်းမိူဝ်ႈလဵဝ် မၼ်းၸိုၵ်းပေႃႈယဝ်ႉ ၸွႆႈပေႃႈၵူၼ်း ၼႂ်းၶဝ်ႈမီးတၢင်းဢိင် ၶႃႈၵၢင်ၶေႃး။ တီႈၵွၼ်ႇ တီႈၸဝ်ႈယၢင်ႇယႃႇထၢတ်ႈၵႂႃႇ မိူဝ်ႈဝၼ်းၼႆႉလႄႈ ၵႂႃႇပေႃးဝႃႈ ထိုင်မိူဝ်ႈၶၢဝ်းၶမ်ႈၶိုၼ်း ၵႃႈၼိုင်ႈၼွင်ႉဢိူၺ်း ပီႈသူဝၼ်းလူး ၸိုၵ်းၵူႈမိူဝ်ႈသူလႄႈႁဝ်းလႄႈ ၶဝ်ဝႃႈ ၸႂ်ဢိင်ႁူဝ်ၼွၼ်းၼႃႇၵႂႃႇ။ ယိင်းဢႃႈ ၼွင်ႉဢိူၺ်း ပီႈသူၼွင်ႉၶိုၼ်းၼႃႈ ဝၼ်းၽုၵ်ႈၶွပ်ႈၽွင် မိူဝ်ႈသူလႄႈႁဝ်းလႆႈမိူဝ်းၼႃႈလွတ်ႈပၢတ်ႇ ဢဝ်ၵၼ်ၶေႃႈၼႂ်းၸေႃး ၸူဝ်ႈပၢၵ်ႇဢႃႈၼေႃႈ ၵေႃႈလၢတ်ႈၸူးၵၼ် ၵေႃႈလၢတ်ႈၸူးၵၼ် မိူၼ်မိူဝ်ႈယၢမ်းၼၼ်ႉၼႃႇ ပီႈၼွင်ႉ။ ဢေႃႈ ၼႂ်းပၢၼ်ႁဝ်းၶႃႈ ဢၼ်ႁွင်ႉလၢတ်ႈဝႃႈ မိူဝ်ႈလွႆးလွႆး ဢၼ်ဝႃႈၼႆႉ သုတ်းတီႈၼႆႈလႄႈ။ ၵွပ်ႈပိူဝ်ႈၼၼ် ႁဝ်းထၢမ်လၢႆမိူင်းတႆးႁဝ်းၶႃႈၼၼ်ႉ မၼ်းလီၵျေႃႇၵွပ်ႈပိူဝ်ႈၼႆ လီၵျေႃႇၸွမ်း လီမူၼ်ႈၸွမ်း တူင်ႈႁႆႈတူင်ႈၼႃး ဝႃႈၼၼ် မီးၸိူင်ႉၼၼ်ၶႃႈ။ ၼႃးၵေႃႈလီလႄႈ ၸွမ်းမႃးတီႈတူင်ႈၼႃး လီၵျေႃႇၼႃး ၼႂ်းၸႂ်ႁဝ်းၼႆႉၼေႃႈ လႄႈ သင်ၵေႃႈ ၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ သူပ်းဢုၼ်ႇသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ် သူပ်းလီသဵင်ဝၢၼ် ၶၢၼ်ႉၵမ်လႂ်ၵေႃႈလီထွမ်ႇ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ႈၸႂ် သူပ်းၸၢင်ႈယေႃး ၶေႃးၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇၽိင်ႈထုင်း ၸၢမ်ထုင်းတၢင်းႁၢင်ႈလီ တၢင်းယဵၼ်ငႄႈၵႂၢမ်းပေႃႈၵႂၢမ်းမႄႈ ၶႅၼ်းတေႃႈႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းပီႇၸေႇဢယေးယႂ်ႇ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈၵႂၢမ်းဢေႃႈၵႂၢမ်းၶႃႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်လူတူဝ်တူၺ်း တူဝ်တႅမ်ႈ တူဝ်တိတူဝ်တွင်း တႆးပႃႇလိ တႆးပၢၼ်ၵဝ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇလီလူၺ်ႈဝီ ဢမ်ႇလီ လီဝူၺ်ႇလီၸင်းလီၸၢၼ်း ဝိၼ်ႇဝၢႆႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇ ၸွႆႈၵၼ်လၢတ်ႈ ၸွႆႈၵၼ်ၸပ်းဢဝ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈမေႃဢုပ်ႇမေႃလၢတ်ႈ ၵႂၢမ်းတႆး ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆး ၸွမ်းၵၼ်ဢေႃႈၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈငဝ်းၶၢဝ်းၼႃႈတီႈ ၵွင်မွင်းယၢမ်းမႅၼ်ႈ ႁူပ်ႉထူပ်းထိုၵ်ႇၺႃးၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈႁူပ်ႉထူပ်းထိုၵ်ႇၺႃး ထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးသေလႄႈ ယွၼ်ႉဢၶႂၢင်ႉတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃးၶႃႈၼေႃႈ။ ႁဝ်းၸွႆႈၵၼ်ထွမ်ႇ ၸွႆႈၵၼ်ယိၼ်း ၸွႆႈၵၼ်လူ ၸွႆႈၵၼ်တူၺ်း ႁႂ်ႈၸၢတ်ႈသႅင်တႆးႁဝ်းၶႃႈၼေႃႈ ႁႂ်ႈမၼ်းၽႄႈလိုဝ်းလင်ၵႂႃႇ ၵူႈတီႈၵူႈတၢင်း။ တၼင်းၼူၺ်ႇဝၼ်းတိတ်ႉၵေႃႈ ထွမ်ႇယိၼ်း ၸၢတ်ႈသႅင်တႆး ဢဝ်ၸၢတ်ႈမႃးပျႃးၼႄပၼ်ၵၼ်ၶႃႈၼေႃႈ။ ၶျၢၼ်ႇဢူဝ်ႇပႄႇရႃႇၼႆႉ ၶဝ်ဝႃႈၼႆ ဢၼ်ပဵၼ်ပီႈၼွင်ႉတၢင်းပၢင်လူင် တီႈၶိုင်ၽွင်ထတ်းသၢင်ဢွၵ်ႇမႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်းၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉ ထွမ်ႇယိၼ်းလူတူၺ်းယူႇ တၢင်းလႂ် ႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ်သေယဝ်ႉလႄႈ ႁႂ်ႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်းၵေႃႈယဝ်ႉ ပီႈၼွင်ႉႁဝ်းၶႃႈ တေလႆႈၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်းၵၼ်ယူႇ တၢင်းလႅင်းယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၵေႃႈ ယွၼ်းၽၢၵ်ႇတွၼ်ႈထိုင်ၶႃႈၼေႃႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈ လုင်းပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇၵေႃႈယဝ်ႉၶႃႈၼေႃႈ။ ယႃႇပေလႆႈဝႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ မႃးသင်ႇမႃးသွၼ် ပီႈၼွင်ႉႁဝ်းၶႃႈၵူၺ်းၼႃႇဝႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယႃႇ တေလီတေၵျႃႉ တၢင်းမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်း ၵၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ တေမေႃယူႇၵႂႃႇၵိၼ်ၵႂႃႇ ၸွမ်းၵၢပ်ႈၸွမ်းပၢၼ်ၼႆၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼွင်ႉတႃႇမႆႈၸႂ်ၸွမ်း လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼႆလႄႈ ၸိူဝ်းၸမ်ပွင်ၸႅင်ႈလႅင်းပၢင်ႇ ၵူဝ်လႆႈယုမ်ႇယမ်ၼပ်ႉယမ် ၽိတ်းပိူင်ႈႁိူင်းၵိူင်းၵႂႃႇၼႆလႄႈ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉ ၽူႈယႂ်ႇၵူၼ်းလူင်ၵေႃႈ ယွၼ်းၽၢၵ်ႇတွၼ်ႈမႃးထိုင်ပီႈၼွင်ႉတႆးႁဝ်းၶႃႈၼေႃႈ။ ဢမ်ႇဝႃႈၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ် ပဵၼ်ပေႃႈပဵၼ်မႄႈ ပီႈပႃႈၼႃႉဢႃ ယႃႇတိၵႃႇ တႆးၵေႃႉတႆးသေႇၼႄႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈမိူဝ်ႈလဵဝ် ပၢင်ပိတ်ႉမၢၵ်ႇၵေႃႇလုမ်းၶွင်ဢင်းၵိတ်ႉ မၼ်းမႃးထႅင်ႈယဝ်ႉၼႆလႄႈ ၼွင်ႉတႃႇမႆႈၸႂ်ၸွမ်း ၸိူဝ်းၸႃႉႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ မွင်ၵေႃႉမီးၽူဝ် မွင်ၵေႃႉမီးမေး မွင်ၵေႃႉမီးလုၵ်ႈမီးလၢင်း မီးလုၵ်ႈမီးလၢၼ် မီးပေႃႈမီးမႄႈ ပိူၼ်ႈၵျိူၵ်ႈတူၺ်း ၵၢၼ်ပိတ်ႉၵၢၼ်ႁႆႈမၢၵ်ႇၵေႃႇလုမ်းၵၼ်သေလႄႈ ပေႃးလႆႈတူၺ်းၵႂႃႇတူၺ်းမႃးယဝ်ႉ ပေႃးႁဝ်းမေႃတူၺ်း ဢဝ်မႃးပဵၼ်ဢဵၼ်ႁႅင်း တႃႇတီႈတေသေႃႇသူၼ်းတိုၵ်းသူၼ်းၸႂ်ပၼ်ႁဝ်း ႁႂ်ႈႁဝ်းႁူႉၸၵ်းတၢင်းယူႇလီ မေႃဢဝ်ဢဵၼ်ဢဝ်ႁႅင်း ဢွၵ်ႇဢဵၼ်ဢွၵ်ႇႁႅင်းႁဝ်းၼႆၵေႃႈ မၼ်းၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ တီႈၽူႈယႂ်ႇၵူၼ်းလူင် ၼွင်ႉတႃႇမႆႈၸႂ်ၸွမ်းၼၼ်ႉၵေႃႈ တၢင်းဝူၼ်ႉၶွင်ၵူၼ်း ပိင်ႇၺႃႇၺၢၼ်ႇၶွင်ၵူၼ်း ပေႃးမၼ်းၽဵင်ႇပဵင်းၵၼ်ယဝ်ႉ မၼ်းၵႂႃႇသဵၼ်ႈတၢင်းလဵဝ်ၵၼ်ယဝ်ႉ မၼ်းၵေႃႈတေႁဵတ်းႁႂ်ႈၵိူတ်ႇပၢင်တေႃႇပၢင်လွင်းၶိုၼ်ႈမႃး။ မၼ်းၵေႃႈတေႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးၼႆႉ လႆႈၵႂႃႇတေႃႇၵႂႃႇလွင်းၸွမ်းပိူၼ်ႈ ဢဝ်ငိုၼ်းဢဝ်ၶမ်း ဢဝ်ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် ႁဝ်းမီးၽူဝ် မၼ်းၵျိူၵ်ႈတေႃႇၵျိူၵ်ႈလွင်း၊ ႁဝ်းမီးမေး မၼ်းၵျိူၵ်ႈတူၺ်း ၵျိူၵ်ႈတေႃႇၵျိူၵ်ႈလွင်း လႄႇၵၢင်ၶမ်ႈၵၢင်ၶိုၼ်း ၸႃႉၸိူဝ်းၼႆႉ ၸႃႉၸိူဝ်းၼႆႉၵေႃႈ မီးတၢင်းၽင်သတိ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈလူႉလႆႈသုမ်း လႆႈသုမ်းလႆႈသဵင်ႈ လႆႈတႅၵ်ႇလႆႈယၢႆႈ လႆႈပၢႆႈပႅတ်ႈၵၼ်၊ ဢမ်ႇၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈပဵၼ်ႁၢင်ႉပဵၼ်မၢႆႈၵၼ် ထိုင်လႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆးႁဝ်းၶႃႈ။ တူၺ်းလႆႈ တူၺ်းဢဝ်ပဵၼ်ပိင်ႇၺႃႇၺၢၼ်ႇ ၵူၺ်းၼႃႇဝႃႈ တူၺ်းၵႂႃႇတူၺ်းမႃးယဝ်ႉ ဢဝ်ပဵၼ်ပၢင်တေႃႇပၢင်လွင်းၵၼ်ၵႂႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽႂ်လႂ်လႆႈၶဝ်ႈပၢင်တေႃႇပၢင်လွင်းယဝ်ႉၼႆၵေႃႈ မီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈႁိူၼ်းယေးပီႈၸေး လုၵ်ႈလၢင်းလုၵ်ႈလၢၼ်ၵေႃႈ လူႉလႅဝ်ၶႃႈ တႅၵ်ႇယၢႆႈသဵင်ႈဢႃႈ။ ပေႃးလွင်ႈပၢင်တေႃႇပၢင်လွင်းဢၼ်ဝႃႈၼၼ်ႉ ဢမ်ႇမီးၽႂ်လႂ်လႆႈပဵၼ်သထေး ၵွပ်ႈပိူဝ်ႈပၢင်တေႃႇပၢင်လွင်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်တေတူၺ်း ဢမ်ႇလႆႈဝႃႈ၊ ၽႂ်လႂ်တေတေႃႇတေလွင်း ဢမ်ႇလႆႈၼႄၶႃႈ။ ၵူၺ်းၼႃႇဝႃႈ ပေႃးႁဝ်းဢဵၼ်ဢၢၼ်းတီႈတေပဵၼ်ၼႃႈႁိူၼ်းတႃယေး ၵူၼ်းသွင်ၵေႃႉ လုၵ်ႈၵေႃႉပေႃႈၵေႃႉမႄႈ ၵေႃႉဝၢၼ်ႈၵေႃႉမိူင်းၼေႃႈ လႆႈတႅပ်းတတ်းၸႂ်ၵႂႃႇ ဢၼ်ပဵၼ် ဢဝ်ၵၼ်ပဵၼ်ၽူဝ်ပဵၼ်မေး ၼင်ႇႁိုဝ်ၼႃႈႁိူၼ်းတေၶိုၼ်ႈယႂ်ႇ ၶိုၼ်ႈယႂ်ႇယဝ်ႉ မီးတၢင်းမၼ်ႈၵိုမ်း မၼ်ႈၵိုမ်းယဝ်ႉ မီးတၢင်းမဵတ်ႉတႃႇတေႃႇလုၵ်ႈလၢင်းလုၵ်ႈလၢၼ် မီးလုၵ်ႈၼင်ႇႁိုဝ်တေမီးလၢၼ် မီးလၢၼ်ၼင်ႇႁိုဝ်တေမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸိူဝ်ႉၶိူဝ်းႁဝ်း တေဢမ်ႇႁူင်ႈ တေဢမ်ႇႁၢႆ တေဢမ်ႇဝဝ်း တေဢမ်ႇမွင် တူၵ်းထွင်ဝၢၼ်ႈမိူင်းလႂ်ၵေႃႈ ႁဝ်းတိုၵ်ႉပဵၼ်ပီႈၼွင်ႉတႆးယူႇၼေႃႈ။ မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၶွင်ပူႇႁဝ်း ၶွင်ၼၢႆးႁဝ်းယူႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 16 ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 မႂ်ႇ ၶိုၼ်ႈ 10 ၶမ်ႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 7 ပဵၼ်လိူၼ်ၵိၵ်ႈၶႃႈ တေၵႂႃႇမႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 တေပဵၼ်လိူၼ် 7 မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တၼင်းၼူၺ်ႇ ၵေႃႈပွင်ႇဝႃႈ ပေႃးပဵၼ်လိူၼ် 7 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇလႄႈတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 7 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႇၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပၢႆပေႃးမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း တႃႇတီႈတေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်း ဢွၼ်တၢင်းၶဝ်ႈဝႃႇ ၼိုင်ႈဝူင်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ်ႁူၺ်ႇတီႈ 7 လိူၼ်ၵရၵတႃႇၶူမ်းထႆး တီႈၵျွင်းပုတ်ႉထပၢတ်ႇၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈၼေႃႈ။ ၸိူဝ်းၸႃႉၵႂႃႇႁူမ်ႈႁွမ်းပွင်ဝႆႉ ၼႃႇမၸိုဝ်ႈသဵင် ဝတ်ႉထုငိုၼ်း ပေႃးမႃးႁွတ်ႈၽႅဝ်ၶၢဝ်း ပေႃးၸေးလေး တေလူၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈၼေႃႈ။ ႁူမ်ႈႁွမ်းပွင်လႆႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းၽၢင် တီႈလႆႈႁူမ်ႈႁွမ်းပွင်ဝႆႉ တီႈၼမ်ႉမေႃႇသၢဝ်းဝႃးၵေႃႈယဝ်ႉ၊ ပီႈၼွင်ႉၵဵင်းမႆႇ တီႈလႆႈႁူမ်ႈႁွမ်းပွင်ဝႆႉ တီႈၵျွင်းဝတ်ႉၽြႃးသိင်ၵေႃႈယဝ်ႉ၊ ပီႈၼွင်ႉတၢင်းမႄႈသၢႆ ႁူမ်ႈႁွမ်းပွင်ဝႆႉ တီႈႁိူၼ်းပႃႈဢူႈလႆႈၵေႃႈယဝ်ႉၼေႃႈ။ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ်။ ႁဝ်းၶႃႈၵႂႃႇပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်တီႈလႂ် ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တႃႇၼပႃႇရမီႇၶႃႈ ပွင်ႇဝႃႈ တၢင်းမၢၵ်ႈမီးႁဝ်းလူး ပီႈၼွင်ႉႁဝ်းၶႃႈ။ ၸၢတ်ႈလႂ်ပၢၼ်လႂ် ပေႃးႁဵတ်းႁၢင်ႈသၢင်ႈပွင်သၢင်ႈတႃႇၼဝႆႉယဝ်ႉ ႁဝ်းတၵ်းတေလႆႈၸႂ်ႉ ႁဝ်းတၵ်းတေလႆႈၸမ် ႁဝ်းတၵ်းတေလႆႈႁပ်ႉၶၢမ်ႇဢဝ် ၽွၼ်းလီၶွင်မၼ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပေႃးဝၼ်းတီႈ 16 ယဝ်ႉ ၵိုတ်းထႅင်ႈဢမ်ႇထိုင်လိူၼ်ၼႃႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းပႅတ်ႇၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈမဝ်ႇၵႃး ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ပႃး မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး။ ပေႃးၽႂ်လႂ်လႃႈလီၵိုင်ႉၵၢင်ႉႁဵတ်းၵႂႃႇ တေႁဵတ်းႁႂ်ႈ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ ယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ပွၵ်ႉလဵဝ်ၵၼ် ပဵၼ်ဢၼ်လူႉႁၢႆတၢႆၸွမ်းၵၼ်ၵႂႃႇထႅင်ႈ။ ဝၼ်းၵဝ်ႈၵွင် ၶိူဝ်းတႆးႁဝ်း ထိုင်လႄႇၵၼ်ႁႂ်ႈမီး မႃႇသႃႇပၢင်သွမ်း ၽင်ၽီၽဝ်ၽီ ပဵၼ်ၼင်ႇၼႆၶႃႈ။ မၼ်းပဵၼ်ပုၼ်ႈၽွၼ်းလီဢေႃႈ။ တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်ႇသဝ်ပႃး ဢမ်ႇလီတေၸႃႉ ၶုတ်းၶုမ်သဝ်လုမ်ႇသဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈလွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မူၺ်ႉဢၼ်ၼႆႉ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ မၼ်းမူၺ်ႉၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းပွႆးသိုပ်ႇၸတႃး တေႃႇဢႃႇယုဢသၢၵ်ႈလႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးပဵၼ်ဝၼ်းၽီၵိၼ်ၵူၼ်းပႃး ႁဝ်းပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ မိတ်ႉသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်းမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် တေၸႃႉႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီႁဵတ်းၶႃႈ။ မၼ်းတေမႃးယႃႉတဝ်ႈၵဝ်း ဢဝ်ၼႃႈႁိူၼ်းၼႃႈၵၢၼ်ႁဝ်း မၼ်းသုၵ်ႉသၵ်ႉယုင်ႈယၢႆႈ တႅၵ်ႇယၢႆႈတေႃႇၵၼ် လွင်ႈၵူၼ်းမိူဝ်ႈၼႆႉ ငိူင်ႉဝႄႈၶႃႈ။ ၵွပ်ႈပိူဝ်ႈဝႃႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇ ငိူင်ႉဝႄႈၶႃႈ ဝၼ်းမိူဝ်ႈၼႆႉ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးဝႆႉၵူႈၵႆႇတႂ်ႈ။ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႂ်ႈ၊ မိူဝ်ႈၼႆႉ ဢဝ်ၵူႈၵႆႇဝႆႉတီႈၶိင်ႇၽြႃးသေလႄႈ တႃႇဝုၼ်းပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ် 7 မႂ်ႇ မီးဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 19 ပဵၼ်ဝၼ်းႁူဝ်ၶဝ်ႈပႃး ဝၼ်းၵျႃႇသပတေး ဝၼ်းၽတ်း တီႈ 20 ယဝ်ႉၵေႃႈ တေဢမ်ႇလီၵၢတ်ႇလီၵျႃႇလႃးလႃး။ လိူၼ် 7 တေၵႂႃႇမူၼ်းၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႆၶႃႈ။ သၢမ်လုၵ်ႈဝၼ်းၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်းၵႂၢႆးတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ၼႂ်းသၢမ်လုၵ်ႈဝၼ်းၼႆႉၼေႃႈ။ ပွၵ်ႈတႃႇႁူး တီႈ 19၊ ၵျႃႇသပတေး ဝၼ်းၽတ်း တီႈ 20၊ သွၵ်ႉၵျႃႇ ဝၼ်းသုၵ်း တီႈ 21 ၼႂ်းလိူၼ် 7 မူၼ်းၶႃႈဢေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ တေလႆႈၵႂႃႇပူႇၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ပေႃးတေၵႂႃႇတီႈၵၢၼ်တီႈၵျွင်းၼႆၵေႃႈ ၵႂႃႇပွင်ၵၢၼ်လီၵွင်ႈမုင်ႈၵုသူဝ်ႇ၊ ပေႃးပဵၼ်တီႈၵျွင်းၵေႃႈ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၶဝ်ႈဝၢင်းၵျွင်းၵႂႃႇ တေယူႇၽၢႆႇၶႂႃမိုဝ်း ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင်ၼၼ်ႉ တေမီးပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸုၵ်းယူႇၵၢင်ပၢင်ႇဝၢင်းၵျွင်း ယူႇၼႃႈထမ်ႇမယုင်ႇဝိႁၢၼ်လူင်ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၸွင်ႇၵွႆႈၸႂ်ႈ ၵျွင်းဝတ်ႉၽြႃးသိင် ပီႈၼွင်ႉႁဝ်းၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၸႃႉၸိူဝ်းၼႆႉၼေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး မႃးႁူမ်ႈႁွမ်းပွင် ပူႇၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈတီႈၼၼ်ႈ။ ပေႃးယူႇတၢင်းၸွမ်တွင်း လွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 7 ၼင်ႇၼႆ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးတၢင်းၵျၢင်ႉလီၵမ်လီ တီႈမၼ်းၸပ်းၵၼ်ပဵၼ်ၽွၼ်းလီ တၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီမိူင်းၵူၼ်း။ ပေႃးထိုင်ၽွင်းယၢမ်းလိူၼ် 7 မႃးၼင်ႇၼႆၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈသြႃႇတၵႃႇ သြႃႇတပႄးတပၢၼ်း တေလႆႈၶုပ်ႉၵၢၼ်းဝၢၼ်းဝႆႉ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပိူၼ်ႈတေမီးပွႆး လူႇၸႂ်ဝၢၼ်ႈ ၶိုၼ်ႈၸဝ်ႈမိူင်း၊ ပိူၼ်ႈတေႁဵတ်းပွႆးဝၢၼ်းပလိၵ်ႈ ၽတ်းၵမ်ႇၽဝႃႇ၊ ပိူၼ်ႈတေႁဵတ်းႁူဝ်ဝၢၼ်ႈ ႁၢင်ဝၢၼ်ႈ ၵၢင်ဝၢၼ်ႈၼႄႇ တီႈၵၢၼ်တီႈၵျွင်းၼႄႇ။ ၸႃႉၸိူဝ်းၼႆႉ ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼႂ်းလိူၼ် 7 ၶႃႈ။ ၵွပ်ႈပိူဝ်ႈဝႃႈ ပေႃးလိူၼ် 7 မႃးယဝ်ႉ လိူၼ် 7 လပ်း လိူၼ် 8 မႂ်ႇမႃး မၼ်းၵေႃႈတေယဵပ်ႇယၢင်ႈၶဝ်ႈဝႃႇ။ ပေႃးၶဝ်ႈဝႃႇၵႂႃႇ ၵမ်းၼၼ်ႉၵေႃႈ ၽေးၼမ်ႉဝႃႈ ၼမ်ႉလုပ်ႇၼမ်ႉၼွင်းဝႃႈ ၽေးၽိုၼ်းၽေးၾႆးဝႃႈ ၽေးၽူၼ်ၽေးလူမ်းဝႃႈ မၼ်းတေၼမ်လိူင်ႇလူး ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်းၼပ်ႉယမ်ဝႃႈ ႁႂ်ႈၶိုၼ်ႈၸႂ်ဝၢၼ်ႈၸဝ်ႈမိူင်း ႁႂ်ႈၶိုၼ်ႈၸႂ်ၸဝ်ႈဝၢၼ်ႈၸဝ်ႈမိူင်း ၶိုၼ်ႈၸဝ်ႈမိူင်း ဝတ်ႉဝၢၼ်းပလိၵ်ႈ ၽတ်းၵမ်ႇၽဝႃႇ ၼင်ႇႁိုဝ်ၸိူဝ်ႉၸၢတ်ႈပဵၼ်ပုတ်ႉထပရိသၢတ်ႈ ပဵၼ်တၵႃႇ ယူႇၼႂ်းဝၢၼ်ႈၼႂ်းၼႃး ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်တေယူႇလီၵိၼ်ဝၢၼ်ၵၼ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ႁဵတ်းၵူႈပီပီၶႃႈ။ ဢမ်ႇဝႃႈဝၢၼ်ႈမိူင်း တေၶိုၼ်ႈယႂ်ႇႁိူဝ်ႈႁိူင်းတၢၼ်ႇလႂ် ဢမ်ႇဝႃႈၸႂ်ၵူၼ်းမိူၵ်ႈၵူၼ်းလိူင်ႇ ႁဵတ်းႁႂ်ႈဝၢၼ်ႈမိူင်းသုၵ်ႉသၵ်ႉယုင်ႈယၢႆႈ ယုင်ႈယၢပ်ႇတၢၼ်ႇလႂ်ၵေႃႈယဝ်ႉ ပိူၼ်ႈၽၢမ်ႇဝၢင်းၶႃႈ။ သြႃႇသမႃး ၽူႈယႂ်ႇၵူၼ်းလူင် ပိူၼ်ႈတေၽွမ်ႉၽဵင်ႇၽွမ်ႉႁဵမ် ၸူးတုမ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပိူၼ်ႈတေႁဵတ်းမီးပွႆး ဝၢၼ်းပလိၵ်ႈဝႃႈ ၽတ်းၵမ်ႇၽဝႃႇဝႃႈ ပၼ်တၵႃႇၵူၼ်းဝၢၼ်ႈၵူၼ်းၼႃး ထုၵ်ႇမေႃပေႃးၵႂၢမ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼၼ်ႉၶႃႈယဝ်ႉ။ ပိူၼ်ႈလႄႇၵၼ်ၼႂ်းလိူၼ် 7 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼၼ် ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 20၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ် 7 မူၼ်းၼႆႉ ႁဵတ်းၵၼ်လၢႆတီႈၶႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ယႃႇပေလိုမ်းၶႃႈ မီးလုၵ်ႈလၢင်းလုၵ်ႈလၢၼ် ၵေႃႈဢဝ်လုၵ်ႈလၢင်းလုၵ်ႈလၢၼ်ၵႂႃႇႁူမ်ႈႁွမ်းပွင်ၸွမ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တီႈယူႇၼႂ်းဝၢၼ်ႈၼႂ်းၼႃး တေဢမ်ႇမိူၵ်ႈတေဢမ်ႇလိူင်ႇ ပီႈၼွင်ႉႁဝ်းၶႃႈၼေႃႈ။ တေဢမ်ႇလႆႈဢဝ်ၵူၼ်းမိူၵ်ႈၵူၼ်းလိူင်ႇ ၶဝ်ႈမႃးၼႂ်းဝၢၼ်ႈၼႂ်းၼႃး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး မေႃၵဵဝ်ႇၸႃး ၶိုင်ပွင်မူၼ်ႉမႄး ထတ်းသၢင်ႁႂ်ႈဝၢၼ်ႈမိူင်း ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပႃးလုၵ်ႈလၢင်းလုၵ်ႈလၢၼ်ၵႂႃႇႁူမ်ႈႁွမ်းပွင်ၸွမ်း ပႃးဢမ်ႇပေႃးပွႆးသွပ်ႇလိၵ်ႈ ၵေႃႈမီးၼႂ်းလိူၼ် 7 ၼႆႉၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉႁဝ်းယူႇႁိမ်းႁွမ်းၵၢၼ်ၵျွင်း လၢႆၵၢၼ်လၢႆၵျွင်း ပိူၼ်ႈမႃးပွင်လေႃးၸူႉတုမ်ၵၼ်သေလႄႈ ပိူၼ်ႈႁဵတ်းပွႆးသွပ်ႇလိၵ်ႈၼႆၵေႃႈ ယႃႇပေလိုမ်းၶႃႈ။ ႁဝ်းၶႃႈပဵၼ်တၵႃႇ ႁဝ်းၶႃႈၵႂႃႇပဵၼ်ၸဝ်ႈတႃႇၼ ၸဝ်ႈတႃႇၼ ၵၢပ်ႈသွမ်းဝၼ်းပႃး ပီႈၼွင်ႉႁဝ်းၶႃႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ၽွၼ်းလီ တႃႇတီႈႁဝ်းတေလႆႈႁဵတ်းၵၢၼ်လီ ၵွင်ႈမူႇၵုသူဝ်ႇလႄႈ ပွႆးလူႇၶဝ်ႈတူမ်ႈလႅမ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လူႇၶဝ်ႈတူမ်ႈလႅမ်ၵေႃႈ ၶတ်းၸႂ်လူႇၵၼ်ၼႂ်းလိူၼ် 7 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ် မႄႈၼႃး မႄႈလႃးၼွႆႉ ၸႃႉၸိူဝ်းၼႆႉၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႄႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႇလိၵ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းမႄႈလိမ်းမႄႈတႅင်ၵေႃႈ ၵႂႃႇပူႇၸေႃႇလႄႈ ႁူမ်ႈႁွမ်းပွင်လႆႈ တီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄးၼေႃႈ တီႈႁိူၼ်းပေႃႈလဵင်ႉတွင်ၶႃႈ။ ၶၢမ်ႈၵႂႃႇယူႇၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ ယူႇၽၢႆႇၶႂႃမိုဝ်းၼၼ်ႉ ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တေၵႂႃႇႁူမ်ႈႁွမ်းပွင် ၸွင်ႇတၼ်းၶိုတ်းဢေႃႈ။ ဢူဝ်ႈ တၼ်းၶိုတ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင် ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ်လႆႈ ၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉတူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ ၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီႁဝ်းၼႄႇ။ ပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ၶဝ်တေသိုဝ်ႉလူတ်ႉလႃးၵႃးၶီႇ တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ပိတ်ႉၸေး တေတႃးသီႁိူၼ်းသီယေးဝႃႈ ပၢႆပေႃးတေႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၸႃႉၸိူဝ်းၼႆႉ ပိူၼ်ႈလဵၵ်ႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉဢေႃႈ လဵၵ်ႉၵၼ်သုင်းသွင်ၸႂ်ႉ သီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်ႇ တေႁွမ်ပွင်ၼမ်လိူင်ႇလႆႈ ဢၼ်ၼႆႉသမ်ႉ ပိူၼ်ႈလဵၵ်ႉၵၼ်ၸႂ်ႉသီၶၢဝ် ၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင် လႅင်ထဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈၵေႃႈလဵၵ်ႉၵၼ်သုင်းသွင်ၸႂ်ႉ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်း။ ဢၼ်ၼႆႉၵဵဝ်ႇလူၺ်ႈလွင်ႈသီ တၢင်းႁဵတ်းႁၢင်ႈႁဵတ်းၽၢင်ႁဝ်းၼႄႇ ထူင်ပႅၵ်ႉတိူၵ်ႈပႅၵ်ႉၼႄႇ သီလူတ်ႉလႃးၵႃးၶီႇႁဝ်းၼႄႇ မၼ်းတေပဵၼ်ပုၼ်ႈၽွၼ်းလီတေႃႇႁဝ်း ဢၼ်လႂ်တၢၼ်ႇလီငိူင်ႉဝႄႈ ဢၼ်လႂ်တၢၼ်ႇလီၸႂ်ႉ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉမိူၼ်ၼင်ႇပီႈၼွင်ႉႁဝ်းၶႃႈ ပေႃးႁဝ်းပဵၼ်ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼႄႇ ပိူၼ်ႈလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃး ပဵၼ်ၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်းလႄႈ ၵႂႃႇပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉတၢင်းမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇသၢႆႉမိုဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပေႃးတၢင်းမိူင်းပၢဝ်ႉၵေႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်ႉတႅင်ႇ ဝဵင်းႁႅင်ၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈပဵင်းလူင်ၶႃႈ။ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပေႃးယူႇၼႂ်းဝဵင်းႁႅင် ပၢင်ပွႆးၵွင်းလူမ်း သႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉၵေႃႈ ပႃးၵၼ်မႃးတီႈ သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 7 မႂ်ႇ ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉတေသိုဝ်ႉၶိူင်ႈၸၢၵ်ႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ တေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်ၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီး ဝၼ်းပွၵ်ႈတႃႁူး ဝၼ်းပုတ်ႉ တီႈ 19 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ၵျႃႇသပတေး ဝၼ်းၽတ်း တီႈ 20 သွၵ်ႉၵျႃႇ ဝၼ်းသုၵ်း တီႈ 21 ၼႂ်းလိူၼ် 7 မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇသိုဝ်ႉလူတ်ႉလႃးၵႃးၶီႇ သိုဝ်ႉဢုတ်ႉၸႃႇပိတ်ႉၸေး တေႃႉဝႆႉၽၢၵ်ႇငိုၼ်းၶမ်း ၽၢၵ်ႇဝႆႉ ၼႂ်းပၢၼ်ငိုၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် ပူႇၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မႄႈၶၸၢၼ် ပူင်ၼမ်ႉမႆႈ ၵႂႃႇတီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ပိတ်ႉၸေးၶူဝ်းလူႇ ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းသင်လီဢမ်ႇလီ ႁဵတ်းသင်ၶႃႈ တေလဵင်ႉၸဝ်ႈတီႈလႆႈဝၼ်းလႂ် ဢွၵ်ႇတႃႉပႆတၢင်းၵႆ လူင်းၼႃႈၵၢၼ်မႂ်ႇ လႆႈဝၼ်းလႂ်ဢေႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ ယွၼ်းလွမ်မုၼ်တူၼ်ႈၸႂ်ပၼ် ႁၵ်ႉယူႇလႄႈ ဢမ်ႇလႆႈထႅင်ႈပုၵ်ႈၼိုင်ႈၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈ မိုဝ်း 10 ၼိဝ်ႉ တၢင်းတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ၸိူဝ်ႉၸၢတ်ႈ တီႈလဵင်ႉၸဝ်ႈတီႈၸဝ်ႈတၢင်းလႆႈ ၼႂ်းၽွင်းယၢမ်းၸမ်ၸမ်ၼႆႉၵေႃႈ ပေႃးလိူၼ်မႂ်ႇၵေႃႈ ၵိုတ်းဝၼ်းလဵဝ်ၶႃႈ ၵျႃႇသပတေး ဝၼ်းၽတ်း တီႈ 20 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 22 ၼၼ်ႉ တေပဵၼ်လိူၼ် 7 လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇတွၼ်းၵႂႃႇၼႃႈ လဵင်ႉလႆႈၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇၶၢႆႉတီႈယူႇတီႈၵိၼ် ၼႂ်းၽွင်းယၢမ်းၸမ်ၸမ်ၼႆႉၵေႃႈ မီးဝၼ်းပုၵ်ႉတႁူး ဝၼ်းပုတ်ႉ တီႈ 19 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး ယဝ်ႉၵေႃႈ ၶၢႆႉတီႈယူႇတီႈၵိၼ်လႆႈ တေပဵၼ်ၵျႃႇသပတေး ဝၼ်းၽတ်း တီႈ 20 ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 22 ၼၼ်ႉၶႃႈၼေႃႈ။ လွင်ႈၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႆႈ တေလႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႈ လူႇတဵၼ်းၶဝ်ဝႃႈ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ဝႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉၵေႃႈ ဢမ်ႇတႅမ်ႇၵႂႃႇ 60 ၵျွင်း ၸဝ်ႈသြႃႇႁဝ်းၶႃႈ ပွင်လႅင်းမႃးယဝ်ႉၼေႃႈ။ လိမ်ႇလီ တေထိုင်ပဵၼ် 100 ၵျွင်းပုၼ်ႉၼေႃႈ တီႈႁဝ်းလႆႈပဵၼ် တေလႆႈပဵၼ်ၸဝ်ႈတႃႇၼ လူႇၸွမ်းၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင် ၵူႈမၢတ်ႈၵူႈၽျႃႉ ၵူႈမူႇၵူႈၽႄႈၶႃႈ ပေႃးၸႂ်လီ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇၼေႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းလၢႆ ပူႇၸေႃႇၵူႈၵၢႆႇ တေၼင်ႈၽိူၵ်ႇဢၢင်ႇၶၢဝ်ၶွင်တႄႉတႄႉၶႃႈ။ လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ သိုဝ်ႉလူတ်ႉလႃးၵႃးၶီႇ တီႈပဵၼ်ၶိူင်ႈၸၢၵ်ႈ မီးဝၼ်းပုၵ်ႉတႁူး ဝၼ်းပုတ်ႉ တီႈ 19 ပဵၼ်ဝၼ်းႁူဝ်ၶဝ်ႈ ၵျႃႇသပတေး ဝၼ်းၽတ်း တီႈ 20 သွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ် 7 မူၼ်း ဝၼ်းၸၼေႇ ဝၼ်းသဝ် တီႈ 22 လိူၼ် 7 လွင်ႈ 1 ၶမ်ႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 7 ဝၼ်းႁူဝ်ၶဝ်ႈ တေသိုဝ်ႉတၢင်းဝၼ်းပုၵ်ႉတႁူးၶႃႈ။ ပုၵ်ႉတႁူး တီႈ 19 ၼႆႉၼေႃႈ ၸိူဝ်ႉၸၢတ်ႈတေတေႃႉငိုၼ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵၼ် ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆး ယႂ်ႇႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈလဵၼ်ႈ 5 ၸၵ်းသၢၼ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈ 5 ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆပုင်းၼၼ်ႉ ၶၢႆပဵတ်းၶၢႆၵူၺ်ၼႃႇ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ တီႈလဵၼ်ႈ 5 ၸၵ်းသၢၼ်ၼႆၶႃႈဢေႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ယူႇပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈတေၶၢႆႉတီႈယူႇတီႈၵိၼ်ၼႆႉၵေႃႈ မီးဝၼ်းတီႈ 19 ဝၼ်းတီႈ 20 ဝၼ်းတီႈ 22 ၶႃႈ။ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ လဵင်ႉၸဝ်ႈတီႈၼၼ်ႉ ပဵၼ်ဝၼ်းတီႈ 20 ၵျႃႇသပတေး ဝၼ်းၽတ်း တီႈ 20 ဝၼ်းၸၼေႇ ဝၼ်းသဝ် တီႈ 22 လႆႈသွင်လုၵ်ႈဝၼ်းၼႆႉၶႃႈ တီႈလဵင်ႉၸဝ်ႈတီႈၸဝ်ႈတၢင်းၵၼ် ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၼွၵ်ႈဝႃႈ လဵင်ႉၶွင်လိပ်းၶွင်ၶႅဝ်လႆႈ ဢမ်ႇပဵၼ်သင်။ ႁဝ်းလဵင်ႉၸဝ်ႈတီႈၸဝ်ႈတၢင်း ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ယွၼ်းၸုၼ်ႉလႆႈယဝ်ႉဝႃႈ ဢမ်ႇဝႃႈတၢင်ႇသွမ်းတေႃႇၵေႃႈယဝ်ႉ ပေႃးႁဝ်းတႆႈတဵၼ်းႁွမ်ၸဝ်ႈၶုၼ်သိၵျႃး သုတ်းသဵင်ႈယဝ်ႉ ႁဝ်းၶႃႈၸုၼ်ႉလႆႈယဝ်ႉ လွင်ႈတၢင်ႇသွမ်းတေႃႇလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီပွႆႇဝႆႉ ႁႂ်ႈမၼ်းတူႈ ႁႂ်ႈမၼ်းၼဝ်ႈ ႁႂ်ႈမႅင်းမူၼ်းပေႃးမႃးတွမ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ဢမ်ႇလီႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မၼ်းပဵၼ်ပုၼ်ႈၽွၼ်းလီ တင်းၽီႁေႃၽီႁိူၼ်းလႄႈ သြႃႇသမႃး ယဝ်ႉၵေႃႈ တူဝ်ႁဝ်းပႃးထႅင်ႈ။ ပေႃးၸိူင်ႉၼင်ႇၼၼ် တဵၼ်းႁွမ်ၸဝ်ႈၶုၼ်သိၵျႃးသဵင်ႈ ယဝ်ႉၵေႃႈ ၸုၼ်ႉလႆႈၼေႃႈ လွင်ႈတၢင်းသွမ်းတေႃႇ လွင်ႈလဵင်ႉၸဝ်ႈတီႈၸဝ်ႈတၢင်းၶႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႄႈ ပူႇၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ။ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈႁိူၼ်းသုၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈ။ ဢမ်ႇၼၼ် ပေႃးတေၸမ်ၸပ်းတၢင်းလူင်ၼႆၵေႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးတၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ယွၼ်းလေႃႇမုၼ်တူၼ်ႈၸႂ် ပၼ်ၸၢတ်ႈသႅင်းတႆး ၶိုၼ်ႈယႂ်ႇမႂ်ႇသုင်ထႅင်ႈပုၵ်ႈၼိုင်ႈသေလႄႈ ဢဝ်ၸႂ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းႁဝ်းၶႃႈၼေႃႈ တီႈလႆႈတုၵ်းယွၼ်းၵၼ်မႃးၶႃႈ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈၶႃႈ ၸူမ်းၶႃႈ ၸူမ်းၶႃႈၼေႃႈ။ မွၵ်ႈၵႃႈၼႆႉၵွၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း ပူႇၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ႁဝ်းၶႃႈတေလႆႈ ၽိတ်ႈပၢင်းပူႇၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးလႆႈၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ် ၶွင်တႄႉတႄႉၶႃႈ။ တႃႇတီႈတေတႆႈ ၼႂ်းဝၼ်းလိူၼ် 7 မူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ယႃႇပေလႆႈၵၢတ်ႇလႆႈၵျႃႇ ၵႂႃႇပုၵ်ႈၸေႃႇလႆႈ ၼႂ်းဝဵင်းလမ်းပၢင် တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈ ထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 17 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်ဝႃႈ လိူၼ် 7 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင်လႆႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း သႅင်ႇပိူၼ်ႈယူႇၽၢႆႇၶႂႃမိုဝ်း ဝၢႆႇၼႃႈၶဝ်ႈ ပေႃးဝၢႆႇၼႃႈဢွၵ်ႇၵျွင်း ယူႇၽၢႆႇသၢႆႉမိုဝ်းၼေႃႈ တီႈၵျွင်းဝတ်ႉၽြႃးသိင်ၶႃႈ။ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် ပဵၼ်ဝၼ်းပႅတ်ႇထႅင်ႈဝၼ်းၼိုင်ႈ ၵွပ်ႈပိူဝ်ႈဝႃႈ သိုဝ်ႈတၢင်းလိူၼ်ႁူၺ်ႇတီႈ လိူၼ် 7 ၶွင်ပီႈၼွင်ႉတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်ႈၽုၵ်ႈၵေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ၵမ်းလႆႈလူႉႁၢႆတၢႆပႅတ်ႈၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တၢင်းတီႈဢမ်ႇလီတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇတႃႇပႆတၢင်းမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉၵေႃႈ လီငိူင်ႉဝႄႈ မိူဝ်ႈၽုၵ်ႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ပီႈၸဵမ် လီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇၵၼ် တႄႇၼႃႈႁိူၼ်း လိူၼ် 7 ၶိူဝ်းတႆးႁဝ်း ဢမ်ႇႁဵတ်းယူႇယဝ်ႉ လွင်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ ပဵၼ်ဝၼ်းပႅတ်ႇၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈလႃးလႃး ပႅၵ်ႉသမ်ႉဝႃႈပဵၼ် 11 ၶမ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ။ ၸိူဝ်ႉၸႃႉတေၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႆႇ ၽႆးၸပ်းတဵၼ်းတႆႈလိူၼ်မူၼ်း ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵဵဝ်ႇၸႃးၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇႁူမ်ႈႁွမ်းပွင်ၸွင်ႇလႆႈ လႆႈဢေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၼေႃႈ။ ၶႃႈႁဝ်းတေလူၵၢပ်ႈဢၢပ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ်ၵရၵတႃးယူၼ်း လိူၼ်ၵရၵတႃးၶူမ်း ၶွင်ပီႈၼွင်ႉထႆး သိုဝ်ႈတၢင်းပီႈၼွင်ႉတႆး လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၼၼ်ႉၶႃႈ။ တေလူၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 လိူၼ်ႁူၺ်ႇတေမႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူမ်း မိူင်းလၢႆး ၼမ်ႉၸၢင် မွၵ်ႇမႆႇ မိူင်းၵိုင် လၢႆးၶႃႈ ပုၵ်ႈၸေႃႇႁူမ်ႈႁွမ်းပွင်လႆႈ ၶွင်တႄႉတႄႉ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ၵႂႃႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ လႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၸႃႉၸိူဝ်းၼႆႉ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ဢၼ်ၼႆႉ တၢင်းမိူင်းတႆးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸိူဝ်းလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸိူဝ်းလႆႈႁူပ်ႉထူပ်းထုၵ်ႇၺႃးသေလႄႈ တၢင်းၵဵဝ်ႇၸႃး ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈၵႂႃႇထိုင်ယိူင်းမၢႆ လွင်ႈၵႃႉလွင်ႈၶၢႆ ႁႂ်ႈတဵမ်ထူၼ်ႈၸေႉၸုင်ႇ မၢၵ်ႈမီးတူဝ်းတွၼ်း ပုၼ်ႈၽွၼ်းသႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ယူႇလီမၢၵ်ႈမီး လႆႈပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။